တော့ မသွားရဲဘူး။ ဒီကောင်က ဆိုးတာ၊ အဖေအမေမှန်း သိချင်သိမှာ မဟုတ်ဘူး၊ ငါတို့ မသွားရဲဘူးဆိုရင် ဒီနေရာကျတော့ ဖခင်ပဲ မေတ္တာလျော့တယ်လို့ ပြောတော့ တချို့က မိခင်မေတ္တာကြီးတယ်လို့ အဲ့လိုဆိုကြတာပေါ့။ ၵမ်ႈၽွင်ႈၵေႃႈ တူၺ်းႁၼ် ၸိူင်းဢၼ်ၵူၼ်းၼႆႉ မႃးလၢတ်ႈၼႆႉ သမ်ႉတေဝႃႈ မဵတ်ႉတႃႇမႄႈၼႆႉ ယႂ်ႇသေဢူႈ ဝႃႈၸိူင်ႉၼႆ။ ဢၼ်ၼၼ်ႉ မိူဝ်ႈႁဝ်းပဵၼ်လုၵ်ႈႁဵၼ်းၵေႃႈ ပိူၼ်ႈႁဵတ်းထဵင်ၵႂၢမ်းၵၼ်ၼေႃႈ။ ဘုန်းကြီးတို့ကျောင်းသားဘဝတုန်းကလည်း အမေနဲ့အဖေ ဘယ်သူကမေတ္တာပိုကြီးလဲဆိုပြီးတော့ ကျောင်းမှာလည်း စကားရည်လုပွဲတွေလုပ်တယ်။ မိခင်ဘက်နေတဲ့ ပုဂ္ဂိုလ်က ဒီအင်္ဂုလိမာလအကြောင်းပြောတော့ မိခင်က မေတ္တာကြီးတယ်ဆိုပြီးတော့ ကျောင်းသားတွေက လက်ခုပ်တီးပေးတယ်နော်။ ကျောင်းသူလေးတွေ လက်ခုပ်တီးပေးတယ်။ အခြေတင်သွင်းတဲ့ ကျောင်းသားတွေဘက်ကလည်း သူကလည်း သူတို့ဘက် ဆွဲပြီးတော့ ပြောတာပေါ့။ ၽၢႆႇၵူၼ်းၸၢႆးၼႆႉၵေႃႈ မႃးလၢတ်ႈ မဵတ်ႉတႃႇဢူႈၼႆႉ ယႂ်ႇ သမ်ႉမႃးဢဝ်ႁၢင်ႈလၢတ်ႈၼႆႉ သမ်ႉဢဝ်ၸဝ်ႈႁေႃၶမ်းပိမ်ႇပိသႃႇရလၢတ်ႈဝႃႈ။ ဢဝ်ၽႂ်လၢတ်ႈ၊ ဢဝ်ၸဝ်ႈႁေႃၶမ်းပိမ်ႇပိသႃႇရ ႁဵတ်းတင်းဢၸႃႇတသတ်ႉဢေႃႈ။ ဢၼ်ၼၼ်ႉၵေႃႈ ၸွင်ႇယၢမ်ႈငိၼ်းပိုၼ်းမၼ်းႁိုဝ်။ ၼႆႉၵေႃႈ လၢတ်ႈၼႄလွင်ႈမဵတ်ႉတႃႇပေႃႈ။ ဖခင်ပဲမေတ္တာကြီးတဲ့အကြောင်းနော်၊ အဆိုတင်သွင်းတာကျတော့ ဒီ အင်္ဂုလိမာလ မိခင်ဘက်နော်၊ ဖခင်ကျတော့ ဒီ အဇာတသတ်နဲ့ ဗိမ္ဗိသာရမင်းကြီးအကြောင်း ပြောတာပေါ့။ အားလုံးသိတဲ့အတိုင်းပဲနော်။ ၸွမ်းၼင်ႇႁဝ်းႁူႉၵူႈၵေႃႉၼၼ်ႉၼေႃႈ။ မေးဢၸႃႇတသတ်ႉၶဝ်ၼႆႉၼႆႉ မၼ်းႁူႉဝႃႈ လုၵ်ႈၸၢႆးမၼ်းၼႆႉ တေၶိုၼ်းႁႅမ်ဢူႈမၼ်းတၢႆၼႆ မၼ်းႁူႉ။ ၵႂႃႇထၢမ်ပုင်ႇၼႃးႁေ မႄႈမၼ်းၼႆႉႁူႉ ၼေႃႈ။ အဇာတသတ်ရဲ့မိခင်ကလေ ဗေဒင်သွားမေးတဲ့ချိန်ကျတော့ မင်း သန္ဓေရှိနေတဲ့ ကလေးက အဖသတ်သားနော်၊ အဖကိုသတ်မဲ့သားလို့ ပြောလိုက်တာနဲ့ ဟော မိဖုရားကြီးက သူ့ရဲ့ ရှင်ဘုရင်ကို သူက အင်မတန်ချစ်တာ။ ဒီကလေးလေး ကိုယ်ဝန်ပျက်အောင် သူက အမြဲတမ်း ကြံဆောင်တယ်။ ၸဝ်ႈႁေႃၶမ်းလူင်ၼႆႉ သမ်ႉဝႃႈ ယႃႇပေဢဝ်တၢႆလုၵ်ႈႁႃး၊ မၼ်းႁၢႆႉႁၢႆႉလီလီ ၵေႃႈမၼ်းပဵၼ်လုၵ်ႈႁႃးၵူၺ်း ယႃႇပေႁဵတ်းၼႆ။ ၼၢင်းႁေႃၶမ်းမတီႇၼႆႉ မၼ်းၵႂႃႇဝႅၼ်တူၵ်းတီႈသုင်ၸိူဝ်းၼႆႉၵေႃႈ ႁဵတ်းဢဝ် ၵိၼ်ယႃႈ ႁႂ်ႈလုၵ်ႈတူၵ်းတွင်ႉၵေႃႈ မၼ်းႁဵတ်းဢေႃႈ။ ၵူၺ်းၵႃႈ ၸဝ်ႈႁေႃၶမ်းၼႆႉ ဢမ်ႇပၼ်ႁဵတ်း။ ဢၼ်ၼႆႉ ပေႃးမႃးတႅၵ်ႈၵၼ်ၼႆ လႆႈဝႃႈ မဵတ်ႉတႃႇဢူႈၼႆႉ သမ်ႉယႂ်ႇႁဵတ်းမႄႈၵႂႃႇၵေႃႈ လႆႈဝႃႈၸိူင်ႉၼၼ်ၵေႃႈ။ ဒီနေရာလာယှဉ်ကြည့်တော့ ဒီမိဖုရားက သူက ကိုယ်ဝန်ဖျက်ဆေးတွေပဲ သူ အကုန်လုံးလုပ်တယ်။ ဒါပေမဲ့ အဇာတသတ်က သူက ဒီ သန္ဓေမပျက်ခဲ့ဘူးပေါ့။ ဒီနေရာမှာလာယှဉ်ကြည့်တဲ့ချိန်ကျတော့ ဗိမ္ဗိသာရမင်းကြီးက သူ့ရဲ့သားကို ချစ်တယ်။ မိဖုရားကြီးကို တားတယ်၊ မလုပ်နဲ့၊ ကောင်းကောင်းဆိုးဆိုး ငါတို့ရဲ့သားပဲ။ ဒါပေမဲ့ မိဖုရားက ခိုးကြံခိုးပဲ သူ့သန္ဓေကို သူဖျက်ချတယ်။ ဒါပေမဲ့ မပျက်ခဲ့ဘူး၊ မွေးခဲ့တယ်၊ အဇာတသတ် ဖြစ်လာတယ်။ ဢၸႃႇတသတ်ႉၵေႃႈ မၼ်းၵေႃႈ ထုၵ်ႇပဵၼ်ၵူၼ်း မၼ်းၵေႃႈ ၵိူတ်ႇမႃးပဵၼ်ၵူၼ်း။ ၽိူဝ်ႇဝႃႈပဵၼ်ၵူၼ်းမႃး ဢၸႃႇတသတ်ႉၼႆႉ မိူင်းၵေႃးလိၵ်ႈၼႆႉ ၸိူင်ႉၼင်ႇႁဝ်းႁူႉဢႃႈ မၼ်းသမ်ႉပဵၼ်မိုဝ်းႁင် မိုဝ်းၶူႇၼႃႇၼႆႉ မိုဝ်းႁူဝ်လိူၼ် မိုဝ်းႁင်ၼေႃႈ မိုဝ်းႁူဝ်လိူၼ်။ အားလုံးသိတဲ့အတိုင်းပဲ အဇာတသတ် ငယ်တုန်းက သူ့မှာ ခူနာပေါက်တယ်နော်၊ လက်မှာ ခူနာပေါက်တော့ တအားနာ။ ပေႃးပဵၼ်မိုဝ်းႁူဝ်လိူၼ်ၼႆ ငၢၼ်းယိုၵ်ႉယိုၵ်ႉၼႆ ၼွၼ်းၵေႃႈ ၸွင်ႇလပ်း လပ်းလႆႈ။ ဢၸႃႇတသတ်ႉၵေႃႈ ႁႆႈ ႁႆႈ မိူင်းၵေႃးလိၵ်ႈၼႆႉ။ အဇာတသတ် ငယ်တုန်းက လက်မှာ ခူနာပေါက်တော့ သူ အိပ်လို့မပျော် ငိုနေတာ။ အဲ့ငိုတဲ့ချိန်ကျတော့ ဖခင်ဖြစ်တဲ့ ဗိမ္ဗိသာရမင်းက သူ့သားကို အင်မတန်ချစ်လို့ နော် ပါးစပ်နဲ့ ငုံထားတယ်။ ဢူႈမၼ်းၼႆႉ ႁၵ်ႉၼႃႇၼႆ ၶၢမ်ႇဢဝ်သူပ်းမၼ်းၼႆႉ ဢူမ်ဝႆႉ ႁူဝ်မႄႈမိုဝ်းလုၵ်ႈၸၢႆးမၼ်းၼၼ်ႉၼႃႇ။ ပေႃးဝႃႈပဵၼ်မိုဝ်းႁူဝ်လိူၼ်ၼႆ ဢၼ်တၢင်းမႄႈႁဝ်းၵေႃႈ မၼ်းၵေႃႈယၢမ်ႈပဵၼ်မိုဝ်းႁူဝ်လိူၼ်ၼႃႇ။ ၵူႈၵေႃႉၵေႃႈ ယၢမ်ႈပဵၼ်ၵႃႈမိုဝ်းႁူဝ်လိူၼ် ၸွင်ႇယၢမ်ႈပဵၼ်။ တချို့လည်း ဒီ ခူနာ လက်မှာ ခူနာပေါက်တာ ပေါက်ဖူးတယ်။ ဘုန်းဘုန်းလည်း ငယ်တုန်းက ပေါက်တယ်။ အမြဲတမ်း ငုံထားတာ။ အမေက မေးတယ်၊ သား ဘာဖြစ်လို့ လက်ကြီး ငုံထားတော့။ မေမေရယ် လက်သည်းက နာတယ်။ မေ မိုဝ်းၸႂ်ၸဵပ်းၼႆ မေမႃးတူၺ်း ပဵၼ်မိုဝ်းႁူဝ်လိူၼ်ၼႆ။ မႃး မႃး မေဢဝ်ယႃႁႂ်ႈမႂ်းၼႆ မေဢဝ်ဢီႈယႃမႃးတႃးပၼ်ၼႆ ဝၼ်းၵေႃႈႁၢႆၸိပ်း ႁၢႆၵမ်းလဵဝ်ဢႃႈ။ အမေက ဆေးလေး တစ်ချက် လိမ်းပေးလိုက်တယ်။ ချက်ချင်းကို ပျောက်သွားတယ်။ အဲ့ဆေးလေး ဒီမွေးနေ့မှာ လက်ဆောင်ပေးချင်တယ်။ အင်မတန် စွမ်းတယ်။ သျႃးတေႃႈသျႃးလႄႈ ၵတ်းဝႃႈၵတ်းဢဝ် ဢီႈယႃႈၼႆႉ တွင်းဝႆႉၵိုမ်းၵိုမ်း ယႃႇပေလိုမ်းလႃႈ။ မႄႈႁဝ်းၼႆႉ ယၢမ်ႈပဵၼ်မိုဝ်းႁူဝ်လိူၼ်ၼႆႉ ယႃႁဵတ်းၵေႃႈဢမ်ႇၶႅၼ်း ၵႂႃႇၽႃႇဝႆႉတီႈႁူင်းယႃၵေႃႈဢမ်ႇၶႅၼ်း ၸင်ႇမီးၶႄႇတၢင်ႉယၢၼ်းၼႃႇ။ ဢေႈ သူပဵၼ်မိုဝ်းႁူဝ်လိူၼ်ၼႆႉ မႃးမႃးယႃႇယႃႇ ႁဝ်းမီး ဢီႈယႃႈမႃး ႁဝ်းဢဝ်မႃးပၼ်သူၼႆဝႃႈ။ ၶႄႇဢဝ်မႃးပၼ် ပဵၼ်သင် ပဵၼ်ယႃႈၽိၼ်ႇလိပ်း။ ဢဝ်ယႃႈၽိၼ်ႇလိပ်းၼႆႉ သူသူၺ်းၼႃႈႁႂ်ႈသူတႃး တႃးမိုဝ်းသူၵေႃႈ မၼ်းၵေႃႈႁၢႆဢႃႈ ၼႆဝႃႈ။ ဢဝ်မႃးတႃးတႄႉၵေႃႈ ႁၢႆတႄႉ။ ဘိန်းစိမ်းလေ ဒီ ခူနာ ဖြစ်တဲ့အချိန်မှာ ဘိန်းစိမ်းကို တွေးနော် ရေဖျော်ပြီးတော့ အဲ့ဒါလေး လိမ်းလိုက် ချက်ချင်းကို ပျောက်သွားတယ်။ ရှားတော့ ရှားတယ်၊ စွမ်းလည်း စွမ်းပါတယ်နော်။ ကဲ ဘိန္မိသာရမင်းကြီးကတော့ ဒီဆေးနည်း သူ မသိကြဘူးနဲ့ တူတယ်နော်။ ၸဝ်ႈၶမ်း ဘိန္မိသာရတႄႉ မၼ်းတေဢမ်ႇႁူႉၵႃႈ ယႃႈၽိၼ်ႇလမ်ၼႆႉ မၼ်းၵတ်းၼႆႉ မၼ်းတေဢမ်ႇႁူႉ၊ မၼ်းၸႂ်ႈယၢင်ႇ မၼ်းဢူမ်ဝႆႉ။ ဘိန္မိသာရမင်းကြီးက သူ့သားရဲ့ လက်မလေး သူက ငုံထားပေးတယ်။ အဲ့ အာငွေ့လေးရတော့ ဒီအနာလေး သက်သာတော့ ကလေးလေးက အိပ်ပျော်သွားတယ်နော်။ ဢသၢၵ်ႈတသၢၼ်း မၼ်းၼွၼ်းလပ်းၵႂႃႇဢေႃႈ။ ဝႃႈၼွၼ်းလပ်းဢေႃႈၼႆ ပဵၼ်သင်ၼႆ ၼွင်ႁူဝ်မႄႈမိုဝ်းမၼ်းၼႆႉ တႅၵ်ႇၵႂႃႇပႆႇတိူဝ်ႉ ပဵၼ်သင်ၵႂႃႇ။ ၸေႃႇၶမ်းၵေႃႈ ဢူမ်ဝႆႉႁူဝ် ၸဵမ်းၸုမ်ႇလိူမ်ႈႁေလႃႈ။ ပြည်လေး ပေါက်သွားတဲ့အချိန်ကျတော့ ဟာ ငန်ကြီးကြီးနဲ့ ဘယ်လိုဖြစ်နေတယ်တုံးဆိုရင် ဟာ ငါ့သားလေးလက်က ပြည်ပေါက်သွားပြီ ဟေ့ကော ၼွင်တႅၵ်ႇဢဝ်ၼႆ ၸေႃႇၶမ်းၼႆႉ ၶႂ်ႈၶၢႆးပႅတ်ႈလႄႈ ၵူၺ်းၵႃႈ မၼ်းႁတ်းၶၢႆး။ ဢေႃႈ ပေႃးၵဝ်ဢႃႈသူပ်းၵဝ်ႁေ ၶၢႆးပႅတ်ႈ မိုဝ်းလုၵ်ႈၸၢႆးၵဝ်ၼႆႉ တေၵတ်းႁေ မၼ်းတေၸဵပ်း၊ ပေႃးမၼ်းၸဵပ်းမႃး ၵူဝ်မၼ်းႁၢႆ။ ငါ ဒီပြည်တွေကို ထွေးထုတ်မယ်ဆိုရင် ငါ့သားလေးလက်က အေးသွားတဲ့အချိန်ကျရင် ပြန်နာမှာစိုးလို့ဆိုပြီးတော့ ဘိန္မိသာရမင်းကြီး အဲ့ပြည်သွေးတွေအားလုံးကို ဘာလုပ်တယ်၊ မျိုချပစ်တာ။ မၼ်းဢိုၼ်ၵိၼ်ပႅတ်ႈဝႃႈၼႆ။ ပေႃႈမႄႈၶဝ် ၸင်ႇၶႂ်ႈဢိုၼ်၊ ပေႃးပဵၼ်လုၵ်ႈႁဝ်းတႄႉ ၶႂ်ႈတေဢိုၼ်ယူႇၵႂႃႇ၊ ပေႃးမီးၸႂ်မဵတ်ႉတႃႇ ၸွင်ႇၸႂ်ႈဢမ်ႇၸႂ်ႈ။ ၼႆႉ ၸဝ်ႈႁေႃၶမ်းမၼ်း ဢိုၼ်ပႅတ်ႈၼွင်လူင် ႁူဝ်မိုဝ်း ႁူဝ်မႄႈမိုဝ်း ဢွၵ်ႇလိူတ်ႈဢွၵ်ႇၼွင်မႃးၼၼ်ႉ မၼ်းဢိုၼ်လႆႈၵႂႃႇၼၼ်ႉၼႆႉ ၵွပ်ႈပိူဝ်ႈသင်ၼႆ ၼႄပၼ်မဵတ်ႉတႃႇပေႃႈ ၼႄပၼ်ၼင်ႇၵေႃႈ ဒါ ဖခင်ရဲ့မေတ္တာကို ဖော်ညွှန်းတာပေါ့။ ပေႃးၼႆ ႁဝ်းတေမႃးတႅၵ်ႈၵၼ် မဵတ်ႉတႃႇဢူႈ မဵတ်ႉတႃႇမႄႈ ၽႂ်သမ်ႉယႂ်ႇႁေၽႂ်ၼႆ ပေႃးဢဝ်ၸဝ်ႈဝႃႈတႄႉ သၽတေႃး ၸဝ်ႈတေထၢမ်တူၺ်း မႄႈဢွၵ်ႇၶဝ် ၸွင်ႇႁၵ်ႉလုၵ်ႈ၊ ၸိူဝ်းဢမ်ႇတၵ်ႉသဵင်ႈမီးလုၵ်ႈဢႃႈ၊ ၸွင်ႇႁၵ်ႉလုၵ်ႈ၊ ႁၵ်ႉဢေႃႈ။ ပေႃႈႁဝ်းၶဝ် ၸွင်ႇႁၵ်ႉလုၵ်ႈ၊ သူလႄႈၶျိတ်ႉတႃႇဝႄႈ သူလႄႈၶျိတ်ႉတႃႇဝႄႈ၊ ၽႂ်ယႂ်ႇႁေၽႂ် ဢမ်ႇၸၢင်ႈဝႃႈ။ႁဵတ်းသင်ၼႆ ၵႂၢမ်းပႃႇလိႁဝ်း ဝႃႈဝႆႉၸိူင်ႉႁိုဝ်ၼႆ ဘုန်းကြီးတို့ ပါဠိထဲမှာ အဖေရယ် အမေရယ် အဓိပ္ပာယ် definition ဖွင့်ထားတာရှိတယ်။ မၼ်းပိုတ်ႇၼႄဝႆႉ တီႈပွင်ႇ ဢူႈမႄႈၼႆ လီၶဝ်ႈၸႂ် ၼေႃႈ။ ဢၼ်ၼႆႉ ဢူႈၼႆႉ သမ်ႉပိုတ်ႇဝႆႉၸိူင်ႉႁိုဝ်ၼႆ ပုတ်ႉတံ ပႃႇတိ ရက္ခတိတိ ပိတႃႇ ဝႃႈၸိူင်ႉၼႆ ၼေႃႈ။ အဖေက ဘယ်လိုဖွင့်ထားဆိုရင် ပုတ်ႉတံ ပႃႇတိ ရက္ခတိတိ ပိတႃႇ။ ၵွပ်ႈပိူဝ်ႈဝႃႈ မေႃၵႅတ်ႇၶႄ လုမ်းလႃးပၼ်လုၵ်ႈလၢင်း ယႃႇပေႁႂ်ႈမီးၽေးၶဵၼ်လႄႈ ႁွင်ႉဝႃႈ ဢူႈ ၼႆဝႃႈ။ ၼႆႉ တီႈပွင်ႇဢူႈၼႆႉ ပွင်ႇႁႃ မေႃၵႅတ်ႇၶႄပၼ်ၽေးၶဵၼ် ၼိူဝ်လုၵ်ႈလၢင်းဝႃႈ။ အဖေရဲ့ definition ဘယ်လိုဖွင့်လဲဆိုရင်တော့ သားသမီးတွေကို ကာကွယ်စောင့်ရှောက်နိုင်စွမ်းရှိလို့ အဖေလို့ခေါ်တာ။ ဒါဆိုရင် အမေက မစောင့်ရှောက်နိုင်ဘူးလား။ စောင့်ရှောက်နိုင်ပါတယ်။ ဒါပေမဲ့ အဖေလောက် မထိရောက်ဘူးပေါ့။ ဝၼ်းၼႆႉ မႄႈသမ်ႉ ဢမ်ႇၵႅတ်ႇၶႄလုမ်းလႃးလႆႈလုၵ်ႈႁႃႉၼႆ ဢမ်ႇၸႂ်ႈလုမ်းလႃးလႆႈ ၵူၺ်းၵႃႈ မၼ်းဢမ်ႇပေႃးတဵမ်ထူၼ်ႈ ပႃႇဝႃႇမၼ်းဢမ်ႇပေႃးတဵမ် ပႃႇဝႃႇတိတ်းမပြည့်ဘူးပေါ့။ ပေႃးဝႃႈ ၵူၼ်းႁၢႆႉ ၽူႈလၵ်ႉ ၶဝ်ႈမႃးၼႂ်းႁိူၼ်း အိမ်ထဲမှာ သူခိုးဝင်လာတယ်လို့ သတင်းကြားလိုက်ရင် မိန်းကလေးကျတော့ ကြောက်တာပေါ့။ ဟာ သူခိုး ဟာ ၽူႈလၵ်ႉဢိူဝ်ႈ တေပႃးသင်ၵေႃႈဢမ်ႇႁူႉ။ မႄႈၼႆႉတႄႉ ဢမ်ႇႁတ်းၵႂႃႇၼႂ်းလပ်းသိင်ႇ ဢမ်ႇႁတ်းၵႂႃႇတေႃႇသူႈၽူႈလၵ်ႉသေ ၵူၺ်းၵႃႈ ဢူႈၼႆႉတႄႉ ပဵၼ်သင်ပဵၼ် ယိပ်းၶွၼ်ႉယိပ်းလႅဝ်းႁေ ပဵၼ်သင်မိုဝ်းၼႆႉ ၸၢင်ႈၸႂ်ႈပေႃႈၶဝ် ပၼ်ႁႅင်း ၵူဝ်ပေႃႈၶဝ်ၸႂ်လဵၵ်ႉ ပၼ်ႁႅင်းၶဝ်ဢိတ်းၼႃႇ။ ႁၵ်းၼင်ႇၵၼ်ၼေႃႈ ၼႃႇ ႁၵ်းၼင်ႇၵၼ်ၼေႃႈ ၼေႃႈ။ ဢူႈၼႆႉၼႆႉ မၼ်းၵႅတ်ႇၶႄပၼ် ၼိူဝ်လုၵ်ႈ